ပဵၼ် ၶိူင်ႈၸၢၵ်ႈလိတ်ႈဢွႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶၢႆၼမ်ႉဢွႆႈလိပ်းၼႆႉၶႃႈ၊ ၶၢႆၼမ်ႉဢွႆႈၵတ်းၼႆႉၶႃႈၼေႃႈ။ ဢေႃႈၶႃႈ လွၵ်းလၢႆးႁဵတ်းမၼ်း မီးၸိူင်ႉႁိုဝ် ႁဝ်းၵေႃႈ ၶႃႈတူၺ်းၸွမ်းၵၼ်ၶႃႈၼေႃႈ။ ၼႂ်းၶမ်ႈၶိုၼ်းၼႆႉၵေႃႈ ပီႈၼွင်ႉၶႃႈ လၢႆလၢႆတီႈ လၢႆလၢႆတၢင်း လႆႈမႃးလႄႇၼႂ်းပၢင်ပွႆး တီႈမၢႆတွင်း ပၢင်ပွႆးသၢင်ႇလွင်းၶႃႈ တီႈဝတ်ႉၵူႇတဝ်ႈၼႆႉၶႃႈၼေႃႈ။ ၵေႃႈၼႂ်းပၢင်ပွႆးၵေႃႈ မီးၶွင်ၶၢႆ လၢႆလၢႆၸိူဝ်ႉ လၢႆလၢႆမဵဝ်းၼႆႉၶႃႈၼေႃႈ။ မီးၸဵမ်ၶူဝ်းၼုင်ႈတၢင်းဝႆ ယဝ်ႉၵေႃႈ ဢိၵ်ႇပႃးထႅင်ႈ ၼမ်ႉၵတ်ႉၼမ်ႉယဵၼ် ၼမ်ႉပၼ်ႇၼႆႉၶႃႈၼေႃႈ။ ႁူမ်ႈပႃးထႅင်ႈ ထူဝ်ႇၽူႈ ၶဝ်ႈသွႆး ၶူဝ်းၼုင်ႈတၢင်းဝႆၶႃႈၼေႃႈ။ လၢႆၸိူဝ်ႉလၢႆလၢႆမဵဝ်းၼႆႉၶႃႈဢေႃႈ။ တီႈၼႂ်းပၢင်ပွႆး မီးဢီႈသင်လၢႆလၢႆၽွင်ႈၼႆႉ ႁဝ်းၶႃႈတေၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၼႂ်းပၢင်ပွႆးၵေႃႈ တေမီးၶွင်ၵိၼ်ပီႈၼွင်ႉတႆးႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ မီးၸိူင်ႉၼႆ ႁဝ်းၶႃႈၶဝ်ႈၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶဵၼ်းဢဝ်တႆးၼႆႉၶႃႈၼႃႇ။ ဢၼ်ၼႆႉႁၢင်ႈမၼ်းပဵၼ်ၸိူင်ႉၼႆၶႃႈၼႃႇ။ ၼႆႉပဵၼ်ၶွင်ၽူႈၸၢႆးၶႃႈ။ ၵေႃႈတေပဵၼ်ၶွင်ၼၢင်းယိင်းၼႆႉၶႃႈၼေႃႈ၊ ၶွင်ၽူႈယိင်းၶႃႈၼေႃႈ။ ၼႆႉၸိူင်ႉၼႆၶႃႈ။ ရႃးၶႃးမၼ်းတေပဵၼ်ၸိူင်ႉၼႆ။ ဢၼ်ၼႆႉတေဢဝ်ၵၢပ်ႇၼႃႁဵတ်းၼႆႉၶႃႈၼေႃႈ၊ ၵၢပ်ႇၼႃတီႈႁူဝ်မႅင်းပူၵ်ႇၵၼ်ၶႃႈၼႃႇ။ ဢၼ်ၼႆႉၵေႃႈပဵၼ်ဢဝ်ၽိူင်းႁဵတ်းၼႆႉၶႃႈ၊ ႁွင်ႉဝႃႈၵုပ်ႉၽိူင်းၼႆႉၶႃႈၼႃႇ။